မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 5 မႂ်ႇ 3 ၶမ်ႈ တူၵ်းမႅၼ်ႈဝၼ်းထီႉ 31 လိူၼ်မၢတ်ႉၶျ် ပီ 2025 ၶႃႈၸၢႆးမဵဝ်း တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇဝၢႆးဝၼ်းၶဝ်။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၵူၼ်းဝၢၼ်ႈၼႂ်းမိူင်းတႆး ၸိူဝ်းထူပ်းၽေးၽႅၼ်ႇလိၼ်ဝႆ လူဝ်ႇတၢင်းၸွႆႈထႅမ်။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေၶဝ်ႈထမ်ႈ ၽႄႈမဵတ်ႉတႃႇ ယွၼ်းသူးပၼ် ၵူၼ်းထူပ်းၽေးၽႅၼ်ႇလိၼ်ဝႆ။ ၽွင်းၵူၼ်းမိူင်းထူပ်းၽေးၽႅၼ်ႇလိၼ်ဝႆယူႇၼႆႉ ၵူၼ်းမိူင်းဝဵင်းမိူင်းၵုတ်ႈ ဢမ်ႇမီးၼမ်ႉမၼ်းၸိူဝ်ႉၾႆးၸႂ်ႉ။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ၸွမ်းၼင်ႇၶေႃႈမုၼ်း ၸုမ်းၵူၼ်းၼုမ်ႇပဢူဝ်းၶဝ် ပိုၼ်ၽၢဝ်ႇဝႆႉဝႃႈ လွင်ႈလူႉသုမ်းၼႂ်းၼွင်ႁၢႆးယႃႈၼႆႉ ႁိူၼ်းၵူၼ်းမိူင်းလူႉၵွႆ 2337 လင်။ ၼႆႉပဵၼ်ႁိူၼ်းၵူၼ်းမိူင်း ဢၼ်ၵူၼ်ႇပင်းသေ ဢမ်ႇၸၢင်ႈယူႇသဝ်း။ ၵူၼ်းတၢႆၼႆႉမီး 89 ၵေႃႉ။ ဢၼ်ဢမ်ႇၸၢင်ႈၶုတ်းဢွၵ်ႇ တီႈႁိူၼ်းၵူၼ်ႇပင်းၸိူဝ်းၼႆႉ တိုၵ်ႉမီးတင်းၼမ်။ ႁိူၼ်းဢၼ်လူႉၵွႆႁႅင်း တေပဵၼ်တီႈဝၢၼ်ႈၼွင်မူဝ်ၼမ်ႉပၼ်ႇ၊ ဝၢၼ်ႈၸဵင်ႇလူင်ၼွင်၊ ဝၢၼ်ႈႁႄးဢယွႃႇမႃႉၸိူဝ်းၼႆႉ။ မၢင်ဝၢၼ်ႈ ႁိူၼ်းယေးၵူၼ်ႇပင်း 300 ပၢႆၼႆၶႃႈ။ ၶႃႈ မိူၼ်ၼင်ႇတီႈဝဵင်းပၢင်လွင်းၵေႃႈ ႁိူၼ်းၵူၼ်းမိူင်းလူႉၵွႆ 200 ပၢႆ။ ထူပ်းႁၼ်ၵူၼ်းလူႉတၢႆဝႆႉသွင်ၵေႃႉ၊ မၢတ်ႇၸဵပ်းသွင်ၵေႃႉ။ မိူၼ်ၼင်ႇၵူၼ်းတၢႆဢမ်ႇပႆႇႁူႉသဵၼ်ႈမၢႆၵေႃႈမီး၊ ယွၼ်ႉၸွမ်းဝၢၼ်ႈၸွမ်းသူၼ် တႃႇၵပ်းသိုပ်ႇၵပ်းသၢၼ်ၵၼ်ၵေႃႈ တိုၵ်ႉမီးလွင်ႈယၢပ်ႇၼႆၶႃႈ။ ယၢမ်းလဵဝ် ၾၢႆႇၸွႆႈထႅမ်ၼႂ်းမိူင်းႁူမ်ႈတုမ်ၵေႃႈ ဢမ်ႇပဵင်းပေႃး တႃႇၶဝ်ႈၼႂ်းပိုၼ်ႉတီႈ။ ဢၼ်ၼွၵ်ႈမိူင်းမႃးၸွႆႈထႅမ်ၵေႃႈ တႃႇတေထိုင်ၸွမ်းဝၢၼ်ႈၸွမ်းသူၼ်ၼႆႉ လႅပ်ႈတေဢမ်ႇပေႃးမီးတိူဝ်ႉတၢင်းလႄႈ ၵူၼ်းဝၢၼ်ႈၶဝ် ဢွၼ်ၵၼ်မႆႈၸႂ် ၵူဝ်ၸွႆႈထႅမ်ၵူၼ်းၶမ်ဝႆႉၸိူဝ်းၼႆႉ ဢမ်ႇၶိုတ်းတၼ်းလႆႈၼႆၶႃႈ။ ၶႃႈ ယၢမ်းလဵဝ် ၽူႈၶၢၼ်ပၢၵ်ႇၾၢႆႇသိုၵ်းမၢၼ်ႈသမ်ႉ ပိုၼ်ၽၢဝ်ႇဝႃႈ ဢမ်ႇပၼ်သိုဝ်ႇၶၢဝ်ႇၼွၵ်ႈမိူင်း ၶဝ်ႈဢဝ်ၶၢဝ်ႇၼႂ်းပိုၼ်ႉတီႈလႄႈ ၼႆၵေႃႈ တေႁဵတ်းႁႂ်ႈ လွင်ႈၸွႆႈထႅမ် တေတူၵ်းလႃႈတူၵ်းလိုၼ်းၵႂႃႇတိၵ်းတိၵ်းၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ဢမ်ႇၼိမ်သဝ်းၼႆႉ ၸွမ်းသဵၼ်ႈတႃႈသၢႆတၢင်း ၼႂ်းမိူင်းတႆးလၢႆသဵၼ်ႈ ၵႆႉမီးၸုမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၶဝ် တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵႆႉၵူတ်ႇထတ်းၸႅတ်ႈထၢမ်ၵေႃႈ တေပဵၼ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၵူတ်ႇထတ်းပႃးၾူၼ်းမိုဝ်းထိုဝ်ၸိူဝ်းၼႆႉလႄႈ ၵမ်ႈၽွင်ႈၵေႃႈ ၺႃးယွၼ်းငိုၼ်းၸိူဝ်းၼႆႉပႃးၵေႃႈမီးၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢွၵ်ႇၶၢဝ်းတၢင်းငၢႆႈလူမ်လႄႈ လွတ်ႈၽေးၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းဝႆႉယူႇလၢႆလွင်ႈ။ မိူၼ်ၼင်ႇၶေႃႈထီႉၼိုင်ႈ သင်ႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းၼႆ ထုၵ်ႇလီႁၢင်ႈႁႅၼ်းဢဝ်ၵႂႃႇပႃး မၢႆၾၢင် မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ဝႂ်သဵၼ်ႈမၢႆႁူဝ်ႁိူၼ်းၸိူဝ်းၼႆႉၵေႃႈ ထုၵ်ႇလီဢဝ်ၾၢင်ႉၵႂႃႇပႃး။ ၶေႃႈထီႉသွင် သင်တေဢွၵ်ႇၶၢဝ်းတၢင်းၼႆ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းထႅင်ႈဢၼ်ၼိုင်ႈၵေႃႈ ပဵၼ်ငိုၼ်းတွင်းၸိူဝ်းၼႆႉ။ ငိုၼ်းတွင်းၼႆႉ ႁဝ်းၶႃႈဢမ်ႇထုၵ်ႇလီပႃးၼမ် ၵူဝ်ၺႃးၸုမ်းယိပ်းၵွင်ႈၵၢင်ႇၵူတ်ႇထတ်းလႄႈ ၵူဝ်ၺႃးၵူၼ်းႁၢႆႉၵူၼ်းၸူၼ် ၸူၼ်ဢဝ်ၸွမ်းသဵၼ်ႈတၢင်း။ ယွၼ်ႉၼၼ် သင်ပႃးၵႂႃႇမွၵ်ႈပဵင်းပေႃးၼႆ တေၸၢင်ႈလွတ်ႈၽေးၼႆၶႃႈ။ ၶေႃႈထီႉသၢမ်ၵေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ်၊ ထုၵ်ႇလီပႃးပေႃႈမႄႈပီႈၼွင်ႉ ဢမ်ႇၼၼ် ဢူၺ်းၵေႃႉဢူၺ်းသေႇ။ သင်ပဵၼ်ၽူႈယိင်းၼႆ ယိင်ႈၶႅၼ်းထုၵ်ႇလီမီးဢူၺ်းၵေႃႉ။ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းလႄႈ ၸွမ်းသဵၼ်ႈတၢင်းၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈတႃႇၼၢင်းယိင်း။ ၶေႃႈထီႉသီႇ ပေႃးႁဝ်းၶႃႈဢွၵ်ႇၶၢဝ်းတၢင်းၼႆ ထုၵ်ႇလီသိုဝ်ႉပႃး ၶဝ်ႈမုၼ်းၶဝ်ႈပွင်း ၼမ်ႉဝၢၼ်ၼမ်ႉၸဵမ်း ၼမ်ႉၵိၼ်ၸိူဝ်းၼႆႉ ၸွမ်းသႂ်ႇထူင်ပႃး။ သင်ႁဝ်းၶႃႈလႆႈၸိူင်ႉၵၢတ်ႈၸွမ်းသဵၼ်ႈတၢင်း ၼႂ်းထိူၼ်ႇၼႂ်းလွႆ တီႈၵႆဝၢၼ်ႈၵႆဝဵင်းၸိူဝ်းၼႆႉၼႆၸိုင် တေၸၢင်ႈဢဝ်ၵိၼ်လႆႈ ၽွင်းႁဝ်းၶႃႈတွင်ႉမႆႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၶေႃႈလိုၼ်းသုတ်းၵေႃႈ သင်တေဢွၵ်ႇတႃႈဢွၵ်ႇတၢင်းၼႆၸိုင် ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ထတ်းတူၺ်းငဝ်းလၢႆးသဵၼ်ႈတၢင်း ဢၼ်တေၵႂႃႇၼၼ်ႉလီလီ။ ငဝ်းလၢႆးတၢင်းၼၼ်ႉ မိူၼ်ႁိုဝ်ၽွင်ႈၼႃႇ တၢင်းမိူင်းၵိုင်ၼႆႉ။ ဢေႃႈ ငဝ်းလၢႆးၼႆႉၼေႃႈ ၵေႃႈၼႆႉ။ သင်ဢမ်ႇသင်ႇတေႃႇၼႆ ၵူဝ်ထူပ်းၺႃးပၢင်တိုၵ်းသိုၵ်းသိူဝ်သေ လႆႈလူႉသုမ်းသၢႆၸႂ်ၸိူဝ်းၼႆႉ။ ယွၼ်ႉၼၼ် ၸင်ႇႁဝ်းၶႃႈတေၸၢင်ႈဢွၵ်ႇၶၢဝ်းတၢင်းငၢႆႈလူမ်ၸႂ်လႄႈ လွတ်ႈၽေး ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၽွင်းသိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၵူတ်ႇထတ်းႁၢဝ်ႈႁႅင်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယၢမ်းလဵဝ် ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေယေႃးၶိင်း ဢၢၼ်းဢွၵ်ႇၶၢဝ်းတၢင်းမိူင်းသိင်ႇၵပူဝ်ႇသေ တေပိုၼ်ၽႄႈထမ်းတြႃး။ ၵူၺ်းၵႃႈ ယွၼ်ႉၽႅၼ်ႇလိၼ်ဝႆလႄႈ တေၵိုတ်းလိုဝ်ႈၵၢၼ်ဢွၵ်ႇၶၢဝ်းတၢင်းၼႆႉသေ တေၶဝ်ႈထမ်ႈတီႈမိူင်းငၢဝ်း ဝဵင်းလမ်းပၢင်း ၽႄႈမဵတ်ႉတႃႇယွၼ်းသူးပၼ် ၵူၼ်းထူပ်းၽေးၽႅၼ်ႇလိၼ်ဝႆၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ ၸဝ်ႈၶူးသီႇရိ ဢၼ်ၸွမ်းၸဝ်ႈၶူးဝႃး လၢတ်ႈတီႈႁဝ်းၶႃႈဝႃႈ ထမ်ႈငၢဝ်းၼႆႉ ပဵၼ်ထမ်ႈဢၼ်မီး တီႈၼႂ်းၸႄႈဝဵင်းလမ်းပၢင်း ၸိုင်ႈထႆး။ ဢၼ်ၸဝ်ႈၶူးဝႃး ယၢမ်ႈၶဝ်ႈတိုဝ်းၵမ်တြႃး မိူဝ်ႈပီ 2010 ၼၼ်ႉ။ ယွၼ်ႉၵူၼ်းဝၢၼ်ႈၵူၼ်းမိူင်း ထူပ်းလွင်ႈယၢပ်ႇ ၽွင်းၽႅၼ်ႇလိၼ်ဝႆၼႆႉသေ ၶၢဝ်းတၢင်းၸဝ်ႈ ဢၼ်ဝၢင်းၽႅၼ်ၼၼ်ႉၵေႃႈ တေၵိုတ်းယိုတ်းဝႆႉၵွၼ်ႇ။ ယိူင်းဢၢၼ်း တေဢၢၼ်းၶဝ်ႈထမ်ႈသေ တေၽႃႇဝၼႃႇယွၼ်းသူးပၼ် တႃႇၵူၼ်းဝၢၼ်ႈၵူၼ်းမိူင်း ၸိူဝ်းထူပ်းၽေးၽႅၼ်ႇလိၼ်ဝႆၸိူဝ်းၼႆႉၼႆၶႃႈ။ ၶႃႈ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉ ၵွၼ်ႇပႆႇပဵၼ်ၽႅၼ်ႇလိၼ်ဝႆၼႆႉ လႆႈယေႃးၶိင်းႁွတ်ႈထိုင်မိူင်းတႆးပွတ်းဢွၵ်ႇၶူင်းသေ ၼႆႉၵေႃႈပဵၼ်ၸွမ်းလႅၼ်လိၼ်မိူင်းတႆးမိူင်းထႆး တၢင်ႇထီးပီႇသႅင်ႇၵွင်းမူးလၢႆတီႈ ယင်းပွၼ်ႈထမ်းတြႃးပၼ်ၵူၼ်းဝၢၼ်ႈၵူၼ်းမိူင်းလႄႈ တၵႃႇသတ်ႉထႃး ၸိူဝ်းမႃးလူႇမႃးဝႆႈ။ ဝၢႆးၼၼ်ႉ ၸဝ်ႈတူၼ်ၶူး ယင်းဝၢင်းၽႅၼ် ဢၼ်ယေႃးၶိင်းႁွတ်ႈထိုင်မိူင်းသိင်ႇၵပူဝ်ႇသေ တေပွၼ်ႈထမ်းတြႃးပၼ် ပီႈၼွင်ႉတၵႃႇသတ်ႉထႃးၶဝ်ၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ယၢမ်းလဵဝ် ၽွင်းၵူၼ်းမိူင်းထူပ်းၽေး လွင်ႈၽႅၼ်ႇလိၼ်ဝႆယူႇၼႆႉ ၵူၼ်းမိူင်းဝဵင်းမိူင်းၵုတ်ႈၶဝ် ထူပ်းပၼ်ႁႃ ဢမ်ႇမီးၼမ်ႉမၼ်းၸိူဝ်ႉၾႆးၸႂ်ႉၵၼ်ယဝ်ႉၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇ သျူၺ်ႇၽီႇမီႇ တႅမ်ႈဝႆႉဝႃႈ ယၢမ်းလဵဝ် ၼႂ်းၸႄႈဝဵင်းမိူင်းၵုတ်ႈၼႆႉ ပမ်ႉၼမ်ႉမၼ်းမၢင်ဢၼ် ဢမ်ႇမီးၼမ်ႉမၼ်းၶၢႆယဝ်ႉ။ ၸိူဝ်းတိုၵ်ႉမီးၼမ်ႉမၼ်းၶၢႆ ဢိတ်းဢွတ်းၵေႃႈ 1 လီႇတႃႇၼႆႉ ၶၢႆပၼ်ၵူၼ်းမိူင်းၶဝ် 9000 ထိုင် 10000 ၸိူဝ်းၼႆႉ။ ၼႆႉပဵၼ်မႃး ၶၢဝ်းတၢင်း 2 ဝၼ်းၼႆႉၵူၺ်းၼႆၶႃႈ။ ဢၼ်ၼမ်ႉမၼ်းၸိူဝ်ႉၾႆးၶၢတ်ႇၼႆႉ ၵမ်ႈၽွင်ႈၵေႃႈဝႃႈ ဝၢႆးၽႅၼ်ႇလိၼ်ဝႆယဝ်ႉ လူတ်ႉၵႃး ဢမ်ႇၸၢင်ႈၶိုၼ်ႈတၢင်းဝဵင်းမိူင်းၵုတ်ႈ၊ ၸွမ်းတႃႈၸွမ်းတၢင်းၵေႃႈ တိုၵ်ႉမီးပၢင်တိုၵ်းသိုၵ်းသိူဝ်ယူႇၼႆၶႃႈ။ ၶႃႈ ယၢမ်းလဵဝ် ၼႂ်းၸႄႈဝဵင်းမိူင်းၵုတ်ႈၼႆႉ ၼမ်ႉမၼ်းဢၼ်ၵိုတ်းဝႆႉၸိူဝ်းၼၼ်ႉၵေႃႈ ယင်းလႆႈတတ်းမၵ်းသေ ၶၢႆပၼ်ၵူၼ်းမႃးသိုဝ်ႉၶဝ်ယဝ်ႉၼႆၶႃႈ။ ၼႆႉၵေႃႈ တႃႇၵူၼ်းလူဝ်ႇဢွၵ်ႇတႃႈပႆတၢင်း ၵူၼ်းၵႃႉၵူၼ်းၶၢႆ ပႃးတင်းၸဝ်ႈသူၼ်ၸဝ်ႈၼႃး ၸိူဝ်းလူဝ်ႇလႆႈႁဵတ်းႁႆႈႁဵတ်းသူၼ်ၶဝ်။ ယွၼ်ႉၼၼ် ၸဝ်ႈၼႃးၶဝ်တႄႉ မႆႈၸႂ် သင်ၼမ်ႉမၼ်းတေၶၢတ်ႇၵႂႃႇၶၢဝ်းယၢဝ်းၼႆၸိုင် တေထူပ်းပၼ်ႁႃ တႃႇႁဵတ်းသူၼ်ႁဵတ်းၼႃး တႃႇပီၼႃႈၼႆႉၼႆၶႃႈ။ ၶႃႈ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ ၾဵတ်ႉပုၵ်ႉၽဵတ်ႉ သျၢၼ်းၼိဝ်း တီႈ ယူႇထုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။